မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ပွႆးပၢင်ၶႅၵ်ႇ ဢၼ်တူႉဢၼ်ပွမ်ၼႆႉၶႃႈၼေႃႈ လၢၵ်ႇလၢႆးတႄႉတႄႉၼႆႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈတႄႉ တီႈဢၼ်ၵိူတ်ႇၶိုၼ်ႈ ႁဵတ်းၸိူင်ႉၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၽူႈၸၢႆးၵေႃႉၼိုင်ႈၼႆႉ ႁၵ်ႉမေးၼၢင်းၼႃႇဢႃးလႃးၼႆသေလႄႈ ဢဝ်ၶၢပ်ႈတူဝ်မေးၼၢင်း ဢၼ်လူႉသဵင်ႈသၢႆၸႂ်ၵႂႃႇၼၼ်ႉၶႃႈ ၸႄႈၼမ်ႉၶႅင်ဝႆႉၼႆဢေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ ဢမ်ႇႁိုင်သင်ၼႆၵေႃႈ မၼ်းၸၢႆးၼၼ်ႉ မီးလွင်ႈလႅၵ်ႈလၢႆႈၵႂႃႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ ဢွၼ်တၢင်းၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လၢၵ်ႇလၢၵ်ႇလၢႆးလၢႆး ၵူၺ်းၵႃႈဝႃႈ ပဵၼ်လွင်ႈတႄႉ ဢၼ်ၵိူတ်ႇၶိုၼ်ႈဝႆႉယူႇ ၽွင်းယၢမ်းၵၢပ်ႈပၢၼ် မိူဝ်ႈလဵဝ်ၼႆႉၼႆၶႃႈၼေႃႈ။ လွင်ႈယွၵ်ႇလႅၼ်ဢၼ်ဝႃႈၼၼ်ႉ မၼ်းမီးမႃးၸေးၸွတ်ႇတႄႉတႄႉယဝ်ႉၼႆၶႃႈဢေႃႈ။ ၼႆႉၵေႃႈ မီးၽူႈၸၢႆးၵေႃႉၼိုင်ႈၶႃႈ ထုၵ်ႇၺႃးလႅၼ်ႁဵတ်းပွႆးပၢင်ၶႅၵ်ႇၼႆဢေႃႈ။ လႆႈႁူႉဝႃႈ တၢင်းၸဝ်ႈသၢဝ်ၼၼ်ႉၶႃႈၼႃႇ ပဵၼ်ၸုမ်းယွၵ်ႇလႅၼ် ၶဝ်ၼႆႉၵေႃႈ ပဵၼ်ၸုမ်းပဵၼ်ၸိူဝ်းၼၼ်ႉၼႃႇ။ ၾၢႆႇၽူႈၸၢႆးၼႆႉၵေႃႈ လႆႈသေငိုၼ်းၵႂႃႇၼႆႉ ပဵၼ်ႁူဝ်လၢၼ်ႉမၼ်း ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆၶႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ယဵၼ်ႇၼႆဢေႃႈ လႆႈသေငိုၼ်းမွၵ်ႈ 300,000 ယႂၼ်ႇ ပေႃးငိုၼ်းထႆးၵေႃႈ တေတူၵ်းယူႇမွၵ်ႈ 1.3 လၢၼ်ႉ ဢမ်ႇၼၼ်ၵေႃႈ 1,300,000 ၸိူဝ်းၼႆႉၶႃႈ ပိူဝ်ႈတႃႇပဵၼ်ၵႃႈၸႂ်ႉၸၢႆႇငိုၼ်းတၢင်ႇၽိူၼ်မၼ်းၼႆၶႃႈဢေႃႈ။ မၼ်းၸၢႆးၼႆႉၵေႃႈ လႆႈတူၵ်းလူင်းတႄႇၼႃႈႁိူၼ်းတင်း ၼၢင်းယိင်းၸိုဝ်ႈႁွင်ႉဝႃႈ ၸဝ်ႈ ဢႃႇယုလႆႈ 41 ပီယဝ်ႉဝႃႈ။ ၶဝ်ၼႆႉၵေႃႈ လႆႈဢုပ်ႇဢူဝ်းတူၵ်းလူင်းၵၼ်ႁေ ငိုၼ်းတၢင်ႇၽိူၼ်မၼ်းၵေႃႈ 1,300,000 ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈႁွတ်ႈထိုင်မႃး ၼႂ်းဝၼ်းပွႆးပၢင်ၶႅၵ်ႇၼၼ်ႉၼႆ ဢၼ်တီႈမၼ်းၸၢႆး ဢမ်ႇယၢမ်ႈဝူၼ်ႉ ဢမ်ႇယၢမ်ႈထၢင်ႇၼႆၵေႃႈ လႆႈၵိူတ်ႇၶိုၼ်ႈပဵၼ်ၶႃႈၼေႃႈ။ ၵူႈၸိူဝ်ႉၵူႈလွင်ႈ ၼႂ်းဝၼ်းပွႆးပၢင်ၶႅၵ်ႇၼၼ်ႉၼႆ မၼ်းပဵၼ်ၽၢင်ႁၢင်ႈဢၼ်ႁဵတ်းဢဝ်ၵူၺ်းၼႆၶႃႈၼႃႇ ဢမ်ႇၸႂ်ႈဢၼ်တႄႉမၼ်းသေမဵဝ်းၶႃႈ။ ၸဝ်ႈသၢဝ်ၼၼ်ႉ ပဵၼ်ၵူၼ်းၵိၼ်ၸၢင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ႁဵတ်းဢဝ်ငိုၼ်း ပဵၼ်ၸုမ်းလႅၼ်လူင်ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တင်ႈၸႂ်တင်ႈၶေႃး မႃးယွၵ်ႇမႃးလႅၼ်ဢဝ်ငိုၼ်းၸဝ်ႈမၢဝ်ႇၵူၺ်းၼႆၶႃႈ။ တွၼ်ႈတႃႇယၢတ်ႈပီႈၼွင်ႉဝႃႈ ဢူၺ်းၵေႃႉဢေးသေ ဢၼ်မႃးၶဝ်ႈႁူမ်ႈၼႂ်းဝၼ်းပွႆးၸိူဝ်းၼႆႉၵေႃႈ ပဵၼ်ဢၼ်လႅၼ်မူတ်းၼႆၶႃႈ။ ၶဝ်ႁဵတ်းဢဝ်ၵူၺ်း မိူၼ်ၼင်ႇဝႃႈ ၶဝ်ၼႆႉပဵၼ်ၸုမ်းပဵၼ်ၵႅင်ႉ ၶဝ်မီးၵူၼ်းလၢႆလၢႆၵေႃႉ ယဝ်ႉၵေႃႈႁူမ်ႈၵၼ်ဝႃႈ ယဝ်ႉၵေႃႈပၼ်ၼႃႈတီႈပုၼ်ႈၽွၼ်းၵၼ် ၵေႃႉၼႆႉဢဝ်ပုၼ်ႈၽွၼ်းဢၼ်ၼႆႉ ၵေႃႉၼႆႉဢဝ်ပုၼ်ႈၽွၼ်းဢၼ်ၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ လွင်ႈႁဵတ်းတၢင်းသၢင်ႈ ၼၢင်းယိင်းၵေႃႉၼႆႉတႄႉၵေႃႈၼႆ ၶဝ်တေၵႂႃႇႁႃၽူႈၸၢႆးတီႈဢၼ်လွတ်ႈလႅဝ်း ဢၼ်ဢမ်ႇပႆႇမီးၼႃႈႁေႃတေႃႇႁိူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ ႁဵတ်းလႄႈ ၶဝ်ၼႆႉၵေႃႈမေႃႁဵတ်းၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ၼႆႉၵေႃႈပဵၼ်ၸုမ်းပဵၼ်ၵႅင်ႉယဝ်ႉၼၼ်ႉၼႃႇ။ တိတ်းတေႃႇၵပ်းသိုပ်ႇ ပေႃးဝႃႈမီးလွင်ႈမိုတ်ႈၵိုတ်းၸမ်ၸႂ်ၵၼ်ယဝ်ႉၼႆ ၼင်ႇႁိုဝ်ၵူၼ်းၸၢႆးပေႃးတေယုမ်ႇၼႆ ၼၢင်းယိင်းၼႆႉၵေႃႈ တေဢွၼ်ၵႂႃႇႁူပ်ႉထူပ်းၺႃး ယၢတ်ႈပီႈၼွင်ႉဝႃႈၵေႃႈ ထူပ်းပီႈ ဢၼ်ၵေႃႈ ဢူၺ်းၵေႃႉဢူၺ်းသေဝႃႈၼႆ ဢၼ်တႄႉမၼ်း ဢၼ်ဝႃႈပဵၼ်ယၢတ်ႈပီႈၼွင်ႉဢူၺ်းၵေႃႉၸိူဝ်းၼႆႉၵေႃႈ မၼ်းဢမ်ႇၸႂ်ႈဢၼ်တႄႉၼေႃႈ။ မၼ်းပဵၼ်ၵူၼ်းၼႂ်းမူႇၼႂ်းၸုမ်းၶဝ်ၼၼ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ ပေႃးဝႃႈၶဝ်ဢုပ်ႇလႆႈၶျေႃးလႆႈ ၽူႈၸၢႆးယဝ်ႉၼႆ ၶဝ်ၼႆႉၵေႃႈ တေဢုပ်ႇလွင်ႈႁဵတ်းပွႆးပၢင်ၶႅၵ်ႇ သၢင်ႈၼႃႈႁေႃတေႃႇႁိူၼ်းႁူမ်ႈၵၼ်ႁႂ်ႈၼႆ ပိူဝ်ႈတႃႇဢဝ်ငိုၼ်းၽၢၵ်ႇ ငိုၼ်းတၢင်ႇၽိူၼ်ၼၼ်ႉ မႃးႁဵတ်းၸိူင်ႉၼႆၼႃႇ။ ဢၼ်ၶဝ်ႁဵတ်းၼႆႉၵေႃႈ ႁဵတ်းၶႅင်ႈၵႂႃႇ ထႆႇႁၢင်ႈ ထႆႇႁၢင်ႈ မိူၼ်ဢၼ်တႄႉမၼ်းမူတ်း ႁဵတ်းၼႆၶႃႈဢေႃႈ။ လႆႈႁူႉဝႃႈ ဢၼ်ၼၢင်းယိင်းၼႆႉၶႃႈၼႃႇ ၵႂႃႇလႅၼ်ၽူႈၸၢႆးႁဵဝ်ႇၵေႃႈ တႄႇၼႃႈႁိူၼ်းၼႆႉ ပဵၼ်လၢႆပွၵ်ႈလၢႆၵမ်း လၢႆၵေႃႉလၢႆၵူၼ်းယဝ်ႉၼႆၶႃႈဢေႃႈ။ ပေႃးဝႃႈမႃးၼပ်ႉႁူမ်ႈတင်းသဵင်ႈတင်းမူတ်းၼႆႉ မီးၽူႈၸၢႆးထုၵ်ႇၺႃးလႅၼ် ႁႂ်ႈႁဵတ်းပွႆးပၢင်ၶႅၵ်ႇၸွမ်းမၼ်းၼၢင်းၼႆႉ မွၵ်ႈႁႃႈၵေႃႉၸိူဝ်းၼႆႉယဝ်ႉၼႆၶႃႈၼႃႇ။ ၼိုင်ႈၵေႃႉလႂ်ၼႆႉ မၼ်းၼၢင်းၼႆႉ လႆႈငိုၼ်း 3 ထိုင် 5 သႅၼ်ယႂၼ်ႇ ပေႃးငိုၼ်းထႆးၵေႃႈ တေတူၵ်းယူႇမွၵ်ႈ 1.77 လၢၼ်ႉၼေႃႈ။ ဢေႃႈ တေလႆႈဝႃႈ ၼိုင်ႈၵေႃႉလႂ်ၼႆႉ 3 ထိုင် 5 သႅၼ်ယႂၼ်ႇ ၸိူင်ႉၼႆၼေႃႈ။ ပေႃးဝႃႈမႃးၼပ်ႉႁူမ်ႈတင်းသဵင်ႈတင်းမူတ်း တင်းႁႃႈၵေႃႉ တီႈဢၼ်မၼ်းၼၢင်းလႅၼ်ငိုၼ်းလႆႈၵေႃႈ တေတူၵ်းယူႇမွၵ်ႈ 1.77 လၢၼ်ႉယႂၼ်ႇ ပေႃးဝႃႈပဵၼ်ငိုၼ်းထႆးၵေႃႈ တေတူၵ်းယူႇမွၵ်ႈ 8 လၢၼ်ႉဝၢတ်ႇ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉၶႃႈ တၢင်းၾၢႆႇလုမ်းတႅပ်းတတ်းတြႃး တီႈဝဵင်းၽူႈယၢင် ဝဵင်းလူင်ႁိူဝ်ႇၼၢၼ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵူၼ်းဢၼ်ၵဵဝ်ႇၶွင်ႈ ၵူၼ်းဢၼ်ႁဵတ်းၽိတ်းၼႂ်းၸုမ်းၸိူဝ်းၶဝ်ၼႆႉ တင်းမူတ်းၵေႃႈ တေမီးယူႇႁူၵ်းၵေႃႉၼႆၶႃႈ ဢၼ်ထုၵ်ႇၺႃးတႅပ်းတတ်းပၼ်တၢမ်ႇ ၼႂ်းတၢင်းၽိတ်းတီႈဝႃႈ ၵႂႃႇလႅၼ် ၵႂႃႇပႅတ်ႉၵႂႃႇလႅၼ်ပိူၼ်ႈၼၼ်ႉ ႁဵတ်းၼႆၼႃႇ။ ၶဝ်ၼႆႉၵေႃႈ ၺႃးၶွၵ်ႈယူႇ 1 ပီ 1 လိူၼ် မၢင်ၵေႃႉၵေႃႈ ၺႃး 13 ပီ 11 လိူၼ် လႄႈ ၸိူဝ်းၼႆႉၼႆၶႃႈ။ တေလႆႈဝႃႈ ၺႃးၶွၵ်ႈတႄႇဢဝ် 1 ပီပၢႆ တေႃႇပေႃးထိုင် 13 ပီပၢႆ ႁဵတ်းၸိူင်ႉၼႆဢေႃႈ။ ၵေႃႉလႂ်တေၺႃးၵႃႈႁိုဝ်ၸိူင်ႉႁိုဝ်ၼႆတႄႉၵေႃႈ တၢင်းၾၢႆႇလုမ်းတြႃးၶဝ်ၼႆႉၵေႃႈ တေတူၺ်းသၢင်ႈသႂ်ႇလၵ်းထၢၼ်မၼ်း ထႅင်ႈၵမ်းၼိုင်ႈၼႆၶႃႈဢေႃႈ။ လိူဝ်ၼၼ်ႉ လႆႈႁူႉထႅင်ႈဝႃႈ ၼၢင်းသၢဝ် ၸဝ်ႈသၢဝ် ဢၼ်ၸိုဝ်ႈႁွင်ႉဝႃႈ ၸၢဝ်းၼႆႉၶႃႈၼႃႇ လႄႈတင်းၸုမ်းၸိူဝ်းၶဝ်ၼႆႉၼႆ ယင်းယၢမ်ႈမီးပိုၼ်းလၢႆလွင်ႈၶႃႈၼေႃႈ မိူဝ်ႈပူၼ်ႉမႃးႁဵတ်းၼႆၶႃႈၼႃႇ။ ဢၼ်ၸၢဝ်းၼႆႉၼႆ ယၢမ်ႈတူၵ်းၶွၵ်ႈမႃးပဵၼ်ႁႃႈၵမ်းယဝ်ႉၼႆၶႃႈ။ ထႅင်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢင် ဢၼ်ၶဝ်ပဵၼ်ဢူၺ်းၵေႃႉၵၼ်ၼၼ်ႉၵေႃႈ ယၢမ်ႈတူၵ်းၶွၵ်ႈမႃးယဝ်ႉသၢမ်ၵမ်း ႁဵတ်းၼႆ။ ဝၢႆးလင်သေၶဝ်ဢွၵ်ႇၶွၵ်ႈယဝ်ႉၼႆ ၶဝ်ၼႆႉၵေႃႈ မႃးႁူမ်ႈၵၼ်ႁေၵေႃႈ ၵႂႃႇလႅၼ်ပိူၼ်ႈထႅင်ႈ ႁဵတ်းၼႆၼေႃႈ။ လၢႆးလႅၼ်ၶဝ်ၼႆႉတႄႉၵေႃႈ လႅၼ်ၸူဝ်းၽူႈၸၢႆးမႃးႁဵတ်းပွႆးပၢင်ၶႅၵ်ႇႁေၵေႃႈ ပိူဝ်ႈတႃႇၶျေႃးဢဝ် လႅၼ်ဢဝ်ငိုၼ်း ၵႃႈငိုၼ်းတၢင်ႇၽိူၼ်မၼ်းၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ HK01 တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ လွင်ႈၼႆႉၼႆႉ မိူဝ်ႈဢွၼ်တၢင်းၵေႃႈ ဢမ်ႇယၢမ်ႈငိၼ်းၶႃႈၼေႃႈ၊ မိူဝ်ႈလဵဝ်ၵေႃႈ ယၢမ်ႈငိၼ်းမႃးယဝ်ႉၼႆ။ လွၵ်းလၢႆးလႅၼ်ၼႆႉ မၼ်းမီးၸဵပ်းမီးၸွတ်ႇတႄႉတႄႉၶႃႈၼႃႇ။ ၵွပ်ႈၼၼ်လႄႈ ၽူႈလႂ်ၽႂ်သေဢမ်ႇဝႃႈၶႃႈၼေႃႈ၊ ပေႃးဝႃႈတေတႄႇၼႃႈႁေႃတေႃႇႁိူၼ်းလႄႈ ၸိူင်ႉၼႆၵေႃႈ မၼ်းလူဝ်ႇလႆႈသတိၼမ်ၼမ်ယဝ်ႉၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ ၽူႈၸၢႆးၵေႃႉၼိုင်ႈ ႁၵ်ႉမေးၼၢင်းတူဝ်ၸဝ်ႈၵဝ်ႇၼႃႇ ဢဝ်ၶၢပ်ႈတူဝ်မေးၼႆႉ ၸႄႈၼမ်ႉၶႅင်ဝႆႉၼႆၶႃႈဢေႃႈ။ ၽူႈၸၢႆးၵေႃႉၼႆႉ ၸိုဝ်ႈႁွင်ႉဝႃႈ ၵုၺ်ႉၸုၼ်ႇမိၼ်ၼႆဢေႃႈ၊ ပဵၼ်ၵူၼ်းၶႄႇမိူၼ်ၵၼ်ယဝ်ႉၼႆၶႃႈ။ မိူဝ်ႈဢွၼ်တၢင်းၼႆႉ ၶဝ်ၼႆႉၵေႃႈ ၸိုဝ်ႈသဵင်လိုဝ်းလင်ၶႃႈၼေႃႈဝႃႈ ပဵၼ်ၵူၼ်းတီႈႁၵ်ႉမေး ပဵၼ်ၵူၼ်းတီႈႁၵ်ႉမေးၼေႃႈ၊ ပဵၵ်ႉသမ်ႉဝႃႈ မေးလူႉသဵင်ႈသၢႆၸႂ်ၵႂႃႇယဝ်ႉၼႆၵေႃႈ ဢဝ်ၶၢပ်ႈတူဝ်မေးၼႆႉ ၸႄႈၼမ်ႉၶႅင်ဝႆႉ။ မေးၼႆႉတႄႉၵေႃႈ လူႉသဵင်ႈသၢႆၸႂ်ၵႂႃႇဝႃႈ လူၺ်ႈတၢင်းပဵၼ်ၵႅၼ်ႇသႃႇပွတ်ႇ မိူဝ်ႈပီ 2017 တီႈပူၼ်ႉမႃးၼၼ်ႉ မိူဝ်ႈၽွင်းဢႃႇယုလႆႈ 49 ပီၼႆၶႃႈဢေႃႈ။ ဢိင်ၼိူဝ်ၵၢပ်ႈပၢၼ်ယၢမ်းလဵဝ်ၼႆႉ ထႅၵ်ႉၼူဝ်ႇလူဝ်ႇၵျီႇၼႆႉၵေႃႈ ၶိုၼ်ႈယႂ်ႇမႂ်ႇသုင်လႄႈ ၶိုတ်းၵၢပ်ႈၶိုတ်းပၢၼ်မႃး။ မၼ်းၸၢႆးၼႆႉၵေႃႈ လႆႈလူင်းလၢႆးမိုဝ်းၼႂ်းလိၵ်ႈၵိၼ်ၵႅၼ်ႇ 30 ပီ တင်းႁွင်ႈၵၢၼ်လူင်ၾၢႆႇၶူၼ်ႉၶႂႃႉ ႁဵတ်းၼႆၼေႃႈ ပိူဝ်ႈတႃႇဢဝ်ၶၢပ်ႈတူဝ် ၵေႃႉပဵၼ်မေးၼၢင်းၼႆႉ ၶဝ်ႈၸႄႈၶႅင် ၼႂ်းၶိူင်ႈၸၢၵ်ႈထႅၵ်ႉၼူဝ်ႇလူဝ်ႇၵျီႇဢၼ်ၼႆႉၼႆၶႃႈၼေႃႈ။ ၶိူင်ႈၸႄႈၶႅင်ဢၼ်ၼႆႉတႄႉၵေႃႈ တၢင်းၵတ်းမၼ်းၼႆႉပဵၼ်မၢႆးၼတ်ႉၶႃႈၼေႃႈ ထွၼ် 196 တီႇၵရီႇသႄႇလ်သီႇယတ်ႉၼႆၶႃႈ။ ဢၼ်ၼၼ်ႉၵေႃႈ လူပ်း 196 တီႇၵရီႇသႄႇလ်သီႇယတ်ႉ ဢၼ်ဝႃႈၼၼ်ႉၼႃႇၶႃႈ တေလႆႈဝႃႈ ၵတ်းတႄႉၵတ်းဝႃႈ ႁဵတ်းၸိူင်ႉၼႆၼႆၶႃႈ။ ႁဵဝ်ၵေႃႈ တေလႆႈဝႃႈ မေးၽူႈၸၢႆးၵေႃႉၼႆႉၼႆႉ ယဵၼ်းပဵၼ်ၵူၼ်းဢၼ်ၸႄႈၶႅင်ၵေႃႉဢွၼ်တၢင်းသုတ်း တီႈၼႂ်းမိူင်းၶႄႇၵေႃႈဝႃႈလႆႈၼႆၶႃႈဢေႃႈ။ ဝၢႆးလင်သေ ၵေႃႉပဵၼ်မေးၼၢင်း လူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉၼႆၶႃႈ ၽူႈၸၢႆးၵေႃႉၼႆႉၵေႃႈ ယူႇလွတ်ႈလႅဝ်းၵေႃႉလဵဝ်မႃး ၶၢဝ်းတၢင်း 2 ပီၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ မၼ်းၸၢႆးၵေႃႈ ဢဝ်ဢမ်ႇယူႇလီၶႃႈၼေႃႈ ပဵၼ်တၢင်းပဵၼ်ၵဝ်ႉ ႁဵတ်းၸိူင်ႉၼႆႁေ ထိုင်တီႈတူင်ႉတူဝ်ဢမ်ႇလႆႈဝႃႈ ယူႇယၢပ်ႇ ၸႂ်ႉၽဝၸၢတ်ႈပၢၼ်ယၢပ်ႇႁဵတ်းၼႆၼႃႇ။ ၽိူဝ်ႇဝႃႈႁွတ်ႈထိုင်မႃးၼႂ်းပီ 2020 ၼၼ်ႉၼႆႉ ပၢႆးဝူၼ်ႉမၼ်းၸၢႆးၼႆႉၵေႃႈ ပိၼ်ႇပၢႆႇလႅၵ်ႈလၢႆႈၵႂႃႇယဝ်ႉၶႃႈ။ မိူဝ်ႈတႄႇမၼ်းတႄႉၵေႃႈဝႃႈ ႁၵ်ႉမေးၼႃႇ တေယူႇၵႂႃႇႁဵတ်းၸိူင်ႉၼႆ ၼႆၼၼ်ႉၼႃႇၼႃႇ။ မၼ်းၸၢႆးၵေႃႈဝူၼ်ႉဝႃႈ ယူႇၵေႃႉလဵဝ်ၵႂႃႇၸိူင်ႉၼႆတႄႉ ဢမ်ႇၸႂ်ႈလၢႆးမၼ်းယဝ်ႉယူဝ်ႉ ႁဵတ်းၼႆလႄႈ မၼ်းၸၢႆးၼႆႉၵေႃႈ လႆႈပိုတ်ႇဢူၵ်းပိုတ်ႇၸႂ်သေ ဢုပ်ႇတင်းၽူႈယိင်းၵေႃႉၼိုင်ႈၶႃႈ။ ၽူႈယိင်းၵေႃႉၼၼ်ႉၵေႃႈ ၶဝ်ႈမႃးလုမ်းလႃးတူၺ်းထိုင်မၼ်းၸၢႆး တူၺ်းလီၼႃႇ ႁဵတ်းၼႆၼေႃႈ လုမ်းလႃးတူၺ်းထိုင်မိူဝ်ႈဢမ်ႇယူႇလီဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼႆၶႃႈဢေႃႈ။ မၼ်းၸၢႆးၼႆႉၵေႃႈ ပဵၼ်ၵူၼ်းလၢတ်ႈသိုဝ်ႈၶႃႈၼေႃႈ လၢတ်ႈသိုဝ်ႈၵႂႃႇသိုဝ်ႈမႃးၼႆၶႃႈ။ မၼ်းၸၢႆးၵေႃႈလၢတ်ႈဝႃႈ မေးမႂ်ႇၼႆႉတႄႉၵေႃႈ ဢဝ်မႃးၼႆႉ ပိူဝ်ႈတႃႇဢဝ်မႃးပဵၼ်ၽွၼ်းလီ ဢဝ်မႃးပဵၼ်ဢၼ်လုမ်းလႃးတူၺ်းထိုင်မၼ်းၸၢႆးၵူၺ်း ႁဵတ်းၼႆၼႆၶႃႈဝႃႈ။ မၼ်းၸၢႆးလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၽူႈယိင်းၵေႃႉၼႆႉတႄႉၵေႃႈ ဢမ်ႇလႆႈၶဝ်ႈမႃးယူႇၼႂ်းမၢၵ်ႇႁူဝ်ၸႂ်ၶႃႈ ၼၼ်ႉၼႃႇ မၼ်းၼၢင်းၵူၺ်းပဵၼ်ၵူၼ်းလီၵေႃႉၼိုင်ႈသေ မၼ်းၼၢင်းၼႆႉၵေႃႈ မႃးလုမ်းလႃးတူၺ်းထိုင်ၶႃႈၵူၺ်းၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉ မၼ်းၼၢင်းၼႆႉတႄႉၵေႃႈ ဢမ်ႇမီးဝၼ်းတီႈတေမႃးတႅၼ်းတီႈမေးၵဝ်ႇၶႃႈလႆႈၼႆၶႃႈဝႃႈ။ ၶႃႈၼႆႉႁၵ်ႉမေးၵဝ်ႇၶႃႈၼႃႇ ၶႃႈလိုမ်းမေးၵဝ်ႇဢမ်ႇလႆႈ ႁဵတ်းၸိူင်ႉၼႆၼေႃႈ။ ၸိူင်ႉႁိုဝ်ၵေႃႈလီၼႆ ၽိူဝ်ႇဝႃႈ လွင်ႈၼႆႉပိုၼ်ၽႄႈၵႂႃႇယဝ်ႉၼႆၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ ဝႃႈၽူႈၸၢႆးၵေႃႉၼႆႉ ႁၼ်ပုၼ်ႈသုၼ်ႇတူဝ်ၼႃႇၼႆၼေႃႈ။ မိူဝ်ႈတႄႇမၼ်းတႄႉၵေႃႈဝႃႈ ႁၵ်ႉမေးၵဝ်ႇၼႃႇ မေးသဵင်ႈၵႂႃႇယဝ်ႉၵေႃႈ ဢမ်ႇၶႂ်ႈႁႂ်ႈမေးၽၢတ်ႇၵႂႃႇ ထိုင်တီႈဢဝ်ၶၢပ်ႈတူဝ်မေးၼႆႉၵႂႃႇၸႄႈဝႆႉၼၼ်ႉၼႃႇၼႃႇ။ ၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ ဢမ်ႇႁိုင်သင်ၵေႃႈ ပိၼ်ႇပၢႆႇလႅၵ်ႈလၢႆႈယဝ်ႉ ႁဵတ်းၼႆၼေႃႈ။ ၽိူဝ်ႇဝႃႈႁပ်ႉၵေႃႉမႂ်ႇမႃးၵေႃႈ သမ်ႉပႆႇဝႃႈၵေႃႉမႂ်ႇၸိူင်ႉၼၼ် ပေႃးဝႃႈၵေႃႉမႂ်ႇလႆႈငိၼ်းၸိူင်ႉၼၼ်ၼႆ တေ တေဝူၼ်ႉၸိူင်ႉႁိုဝ် ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉဢေႃႈ။ ပီႈၼွင်ႉၶႃႈ လူဝ်ႇၸမ်ႁၼ်ထိုင်ၸိူင်ႉႁိုဝ်ၽွင်ႈ မီးၸေးၼႃႇၶႃႈၼေႃႈ မိူင်းၵူၼ်းလူင်ၼႆႉ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။